မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 19 လိူၼ်ထူၼ်ႈ 5 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း လွင်ႈတၢင်း တပ်ႉသိုၵ်းတႆးႁဝ်းၶႃႈ သွင်ၸုမ်း တီႈလႆႈပိုၼ်ၽၢဝ်ႇ ၵိုတ်းတိုၵ်းတေႃႇၵၼ် ၶၢဝ်းတၢင်း 10 ဝၼ်းၼၼ်ႉ လူၺ်ႈလွင်ႈတၢင်း မီးမႃးၸိူင်ႉႁိုဝ် ယဝ်ႉၵေႃႈ ႁဵတ်းႁိုဝ်လႄႈ ယူႇယူႇသမ်ႉမႃးပိုၼ်ၽၢဝ်ႇ ၵိုတ်းတိုၵ်းၵၼ် ၼႂ်းၶၢဝ်းတၢင်း 10 ဝၼ်းၼႆႉ ဢဝ်လွင်ႈတၢင်းဢၼ်ၼႆႉသေလႄႈ မႃးတေႃႉတႆႇၶႆႈၼႄ ယဝ်ႉၵေႃႈ လဵပ်ႈႁဵၼ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ လွင်ႈတၢင်းတီႈ တပ်ႉသိုၵ်းတင်းသွင်ၸုမ်း လႆႈပိုၼ်ၽၢဝ်ႇ ၵိုတ်းတိုၵ်းၵၼ်ၼၼ်ႉၵေႃႈ မၼ်းပဵၼ်ယွၼ်ႉ ငဝ်းလၢႆးဝၢၼ်ႈမိူင်း ၵေႃႉလွင်ႈၼိုင်ႈ။ လိူဝ်ၼၼ်ႉဢမ်ႇၵႃးၼႆ မၼ်းၵဵဝ်ႇၶွင်ႈလူၺ်ႈလွင်ႈ ၸုမ်းၽၢႆႇၸဝ်ႈပၢႆးပိင်ႇၺႃႇတႆးႁဝ်းၶဝ် ဢွၼ်ၵၼ်တိုၵ်းသူၼ်း ဢီးတင်းသွင်ၽၢႆႇ ႁၢဝ်ႈႁႅင်းၵေႃႉလွင်ႈၼိုင်ႈ။ ၵမ်းၼႆႉ ဢၼ်ပဵၼ်ၽၢႆႇၵူၼ်းမိူင်း ၽၢႆႇတူင်ႇဝူင်းၵူၼ်းတႆး လၢႆၽၢႆႇၵေႃႈ ႁူမ်ႈၵၼ်သေလႄႈ တုၵ်းယွၼ်း ႁဵတ်းလိၵ်ႈတၢင်ႇထိုင် ၼိူဝ်တပ်ႉသိုၵ်းတႆးသွင်ၽၢႆႇ ၵေႃႉလွင်ႈၼိုင်ႈ။ ၵမ်းၼႆႉ ၼႂ်းၽၢႆႇတၢင်းပႃႇတီႇၵၢၼ်မိူင်းၶဝ်ၵေႃႈ ဢွၼ်ၵၼ် တုၵ်းယွၼ်း ယိုၼ်ႈယွၼ်း ႁႂ်ႈတပ်ႉသိုၵ်းတႆးသွင်ၸုမ်းၼႆႉ ဢဝ်ၶၢဝ်းယၢမ်းၵိုတ်းတိုၵ်းတေႃႇၵၼ်သေလႄႈ ၼႂ်းၶၢဝ်းယၢမ်းၵိုတ်းပၢင်တိုၵ်းတေႃႇၵၼ်ၼၼ်ႉ ႁႂ်ႈၸၼ်ႉၽူႈယႂ်ႇၵူၼ်းလူင်မၼ်း ၸၢင်ႈလႆႈဢုပ်ႇၵၼ်သေလႄႈ ၵႄႈၶႆပၼ်ႁႃ ၼႂ်းဝူင်ႈၵၢင်တပ်ႉသိုၵ်းတႆးသွင်ၸုမ်းၼႆႉၵႂႃႇၼႆ လၢႆလၢႆပႃႈလၢႆၽၢႆႇ မိပ်ႇငႅၼ်းမႃးၵေႃႈ လႆႈဝႃႈၶႃႈၼေႃႈ။ ၵမ်းၼႆႉ ပေႃးဝႃႈ ၵႂၢမ်းၵႃႈႁႅင်းတိုၵ်းသူၼ်း ႁႅင်းဢီးသူၼ်း လႄႈ ႁႅင်းတႅမ်ႈလိၵ်ႈတၢင်ႇယိုၼ်ႈၸိူဝ်းၼၼ်ႉၵေႃႈတႄႉၵေႃႈ မၼ်းၵေႃႈတေႁဵတ်းႁႂ်ႈဢုပ်ႇၵၼ်လႆႈၸူဝ်ႈၶၢဝ်းၵူၺ်း မၼ်းတေဢမ်ႇပဵၼ်လႆႈပၢင်ၵိုတ်းတိုၵ်းၵၼ်ၵႂႃႇလႆႈၶၢဝ်းယၢဝ်းၼႆ။ ဢၼ်ၼႆႉၵေႃႈ ၵူၼ်းမိူင်းႁဝ်း လီလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ပေႃးဢဝ်ပဵၼ်သုၼ်ႇတူဝ်ၶႃႈဝႃႈတႄႉ ၵူၼ်းမိူင်းတႆးတင်းသဵင်ႈၼႆႉ လူဝ်ႇလုၵ်ႉၶိုၼ်ႈၼႄၵၢင်ၸႂ်တေႃႇတပ်ႉသိုၵ်း။ ဢၼ်ၼႆႉ ဢမ်ႇၽိတ်းပၵ်းပိူင်မၢႆမီႈဢၼ်လႂ်ၶႃႈၼႃႇ။ ဢမ်ႇၸႂ်ႈၼႄၵၢင်ၸႂ်ႁႂ်ႈၵႂႃႇယိုဝ်းသိုၵ်းမၢၼ်ႈ၊ ဢမ်ႇၸႂ်ႈၼႄၵၢင်ၸႂ်ႁႂ်ႈၵႂႃႇယိုဝ်းတၢင်ႇမူႇတၢင်ႇၸုမ်း။ ယဝ်ႉၵေႃႈ ဢဝ်လွင်ႈတၢင်းဢၼ်ဝႃႈ ယွၼ်ႉပိူဝ်ႈတပ်ႉသိုၵ်းတႆးမီးလၢႆၸုမ်းသေလႄႈ တုမ်ႉတိူဝ်ႉတေႃႇလွင်ႈယူႇၵိၼ်ၵူၼ်းမိူင်း၊ တုမ်ႉတိူဝ်ႉတေႃႇလွင်ႈႁူမ်ႇလူမ်ႈၵူၼ်းမိူင်းၼႆ ဢဝ်လွင်ႈတၢင်းဢၼ်ၼႆႉသေလႄႈ လုၵ်ႉၶိုၼ်ႈၼႄၵၢင်ၸႂ်တူဝ်ဝၢၼ်ႈတူဝ်မိူင်းတႄႉၵေႃႈ တေၸၢင်ႈပဵၼ် ပၢင်တိုၵ်းဢၼ်ၵိုတ်းၵၼ်ၵႂႃႇလႆႈၶၢဝ်းယၢဝ်းသေဢမ်ႇၵႃးၼႆ ၸၢင်ႈပဵၼ် ဢၼ်လွင်ႈႁူမ်ႈႁွမ်းၵၼ်မႃးၵေႃႈ ၸၢင်ႈပဵၼ်ၵႂႃႇလႆႈၶႃႈၼေႃႈ။ ပေႃးဝႃႈၵူၼ်းမိူင်းၵူႈၽၢႆႇၽၢႆႇ ၼႄၵၢင်ၸႂ်တေႃႇတပ်ႉသိုၵ်းတင်းသွင်ၸုမ်း လုၵ်ႉၶိုၼ်ႈမႃး ၽွမ်ႉၽွမ်ႉၽဵင်ႇၽဵင်ႇၵၼ် ဢမ်ႇဝႃႈတၢင်းဢွၼ်ႊလၢႆႊၼႆႉ ဢမ်ႇဝႃႈတၢင်းတူဝ်တူင်ႉၵူၼ်းမိူင်းႁဝ်းၶႃႈၼႆႉ တူဝ်တူင်ႉၼိုင်ၵူၼ်းမိူင်းႁဝ်းၶႃႈၼႆႉ မၼ်းလူဝ်ႇလုၵ်ႉၶိုၼ်ႈမႃးၸိူင်ႉၼၼ်ၶႃႈ။ ပေႃးႁဵတ်းၸိူင်ႉၼၼ်တႄႉ သိုၵ်းတႆးႁဝ်းၶႃႈၼႆႉ တေဢမ်ႇၸၢင်ႈဢဝ်ၼႃႈၵႂႃႇဝႆႉတီႈလႂ်ဢႃႉၼႃႇ တင်းသွင်ၽၢႆႇဢႃႉ။ ဢမ်ႇၶႂ်ႈဢုပ်ႇၵေႃႈ ၵႃႈတေလႆႈဢုပ်ႇဢႃႉ၊ ဢမ်ႇၶႂ်ႈၽွမ်ႉၵေႃႈ ငဝ်းလၢႆးမၼ်းမိပ်ႇဢီးမႃး ယွၼ်ႉပိူဝ်ႈသင်လႃႇၼႆ တၢင်ႇမူႇတၢင်ႇၸုမ်း ၸိူဝ်းၼၼ်ႉၼႆႉ ႁဝ်းၵေႃႈႁူႉယဝ်ႉဝႃႈ မၼ်းပဵၼ်တူဝ်တႅၼ်းမိူင်းၶႄႇ ၵႃႈတေလႆႈလဵၼ်ႈၸွမ်း တဵၼ်ႈၸွမ်း ၵဵမ်းၵၢၼ်မိူင်းၶွင်ၶႄႇ။ ၵႃႈၼႆႉ ပေႃးတႆးႁဝ်းၶႃႈ မေႃဢဝ်တိုဝ်ႉတၢင်းၶၢဝ်းယၢမ်းဢၼ်ၼႆႉသေလႄႈ ႁူမ်ႈပႃးတင်းသင်ႇၶႃႇရႁၢၼ်း ဢွၼ်ႁူဝ်ၼမ်းၼႃႈ ၵူၼ်းၼပ်ႉမိုၼ်ႇၼပ်ႉသႅၼ်မၼ်းတႄႉၵေႃႈ ဢၼ်ၼႆႉၸၢင်ႈပဵၼ် လွၵ်းလၢႆးလီတွၼ်ႈတႃႇတႆးႁဝ်းၶႃႈၶႃႈၼႃႇ။ ပေႃးဝႃႈ ၵူၼ်းမိူင်းၼပ်ႉႁူဝ်သႅၼ်ႁူဝ်မိုၼ်ႇမၼ်းသေၼႆႉ ၼႄၵၢင်ၸႂ်ယဝ်ႉ တပ်ႉသိုၵ်းတႆးသွင်ၸုမ်းၼႆႉ ဢမ်ႇႁဵတ်းၸွမ်းၼႆၵေႃႈ ပွင်ႇဝႃႈ ၵူၼ်းမိူင်းတႆးၵေႃႈ ၶဝ်ဢမ်ႇထွမ်ႇယဝ်ႉ၊ သင်ႇၶႃႇရႁၢၼ်းတႆးၵေႃႈ ၶဝ်ဢမ်ႇထွမ်ႇယဝ်ႉၼႆ ၼႆႉၶဝ်တေလီဢၢႆပိူၼ်ႈ။ ၵႂႃႇၵပ်းသိုပ်ႇမူႇလႂ်ၸုမ်းလႂ်ၵေႃႈ ၶဝ်တေဢမ်ႇႁတ်းၶႃႈ၊ ၶဝ်တေလီဢၢႆပိူၼ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉတႄႉ မၼ်းတေပဵၼ်ငဝ်းလၢႆးတီႈလီၶႃႈၼႃႇ။ ပေႃးဝႃႈ ဢၼ်ၽၢႆႇပႃႇတီႇၵၢၼ်မိူင်း ၽၢႆႇသင်ႇၶႃႇရႁၢၼ်းၸဝ်ႈၶဝ် ၽၢႆႇၽူႈမီးပိင်ႇၺႃႇတႆးႁဝ်း ၼွၵ်ႈမိူင်းၼႂ်းမိူင်း ဢၼ်လႆႈႁဵတ်းလိၵ်ႈတိုၵ်းသူၼ်းၸိူဝ်းၼၼ်ႉ မၼ်းၵေႃႈမီးမႃးပၢၼ်သိုပ်ႇပၢၼ်ၶႃႈၼေႃႈ။ ဢၼ်ပဵၼ်ၽူႈမီးပိင်ႇၺႃႇ ၽူႈမီးၸၼ်ႉႁဝ်းၶဝ် ၽူႈမီးၼမ်ႉၵတ်ႉတၢင်းၶႅၼ်ႇႁဝ်းၶဝ်ၵေႃႈ ႁဵတ်းလိၵ်ႈတၢင်ႇထိုင်ၼိူဝ်ၽူႈၼမ်းႁဝ်း ႁွင်ႉဢုပ်ႇ တေႃႇပေႃးထိုင်တူဝ် တူဝ်တေႃႇတူဝ်ၵေႃႈ ယၢမ်ႈႁဵတ်းမႃးၶႃႈၼေႃႈ။ ၼႂ်းသင်ႇၶႃႇၸဝ်ႈၶဝ် ၸိူဝ်းဢၼ်ပိူၼ်ႈမီးပိင်ႇၺႃႇၼမ်ႉၵတ်ႉ ဢၼ်ၶဝ်ႈထိုင်လႆႈ ၵူၼ်းလူင်တႆးၸိူဝ်းၼၼ်ႉ ဢမ်ႇဝႃႈတေပဵၼ်ၽၢႆႇၸဝ်ႈပၢင်ႇၾႃႉၼႆ ၽၢႆႇၸဝ်ႈယွတ်ႈသိုၵ်းၼႆႉ ၵူႈၽၢႆႇၽၢႆႇၼႆႉ ၶဝ်ႈႁႃထိုင်တူဝ်ၶဝ်ယူႇ။ ၵူၺ်းၵႃႈ မၼ်းဢမ်ႇၽေႃႇၼမ်ႉၼႄတူဝ်သင်မႃးလႆႈ ယွၼ်ႉပိူဝ်ႈၼႆ မၼ်းပဵၼ်ၵၢၼ်လပ်ႉသေႁဵတ်းၵူၺ်းၼေႃႈ။ သင်ႇၶႃႇၸဝ်ႈၶဝ်ပႃးလႆႈ တေၶဝ်ႈၵႂႃႇၼႆၵေႃႈ မၢၼ်ႈၵေႃႈတေပၵ်းတႃပႂ်ႉတူၺ်း တေပွႆႇၶၢဝ်ႇၵေႃႈဢမ်ႇၸၢင်ႈၶႃႈၼေႃႈ။ မၼ်းလႆႈလၵ်ႉၶဝ်ႈ လွမ်ၶဝ်ႈၵႂႃႇႁဵတ်းၼၼ်ၼႆ။ ၵမ်းၼႆႉ ၽၢႆႇတပ်ႉသိုၵ်းၵေႃႈ ၶဝ်ၵေႃႈဝူၼ်ႉဝႃႈ ၵူၼ်းမိူင်းၼႆႉ ဢမ်ႇႁပ်ႉႁူႉၸွမ်း ဢၼ်သင်ႇၶႃႇၸဝ်ႈၶဝ်တုၵ်းယွၼ်းၼႆႉ ဢၼ်ၵူၼ်းမိူင်းၼွၵ်ႈမိူင်း ၼႂ်းမိူင်းတုၵ်းယွၼ်းၼႆႉၵေႃႈ ၵူၼ်းတင်းၼမ်ႁူႉၸွမ်း ပိူၼ်ႈတၢင်ႇၶိူဝ်းႁူႉၸွမ်း လၢႆးလုၵ်ႉၽိုၼ်ႉႁဝ်းၼႆႉၼႆႉ ၶဝ်ၵေႃႈ မိူၼ်ၸိူင်ႉၼင်ႇ ႁဝ်းဢဝ်သူင်ႇလိၵ်ႈၵႂႃႇၵေႃႈလီ ၶဝ်ဢၢၼ်ႇဢၢၼ်ႇယဝ်ႉၵေႃႈ တွတ်ႈတူၵ်းထၢင်ယဝ်ႉၼေႃႈ တူၵ်းထၢင်ယုၵ်းယၵ်းၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၼ်းဢမ်ႇတူမ်ႈမီးမႃးသေပွၵ်ႈၶႃႈၼေႃႈ။ ၵမ်းၼႆႉ ပေႃးဝႃႈငဝ်းလၢႆးသွင်ၸုမ်းၼႆႉ လႆႈၵိုတ်းတိုၵ်းၵၼ်ယဝ်ႉၼႆ ပေႃးဝူၼ်ႉဝႃႈ ၶဝ်ၽိတ်းၸႂ်ၵေႃႈ ၵွႆးမၼ်းလွင်ႈတႄႉမၼ်းၶႃႈ။ ဢၼ်ႁဝ်းၶႃႈၶႂ်ႈႁၼ်တႄႉတႄႉၼႆႉ ပေႃးၶဝ်ၽွမ်ႉမႃးၼႆ ၶႃႈယုမ်ႇယမ်ဝႃႈ ၵူၼ်းမိူင်းၶဝ်ၼႆႉ တၢင်းႁတ်းႁၢၼ်ဢၼ်ၼၼ်ႉၼႆႉ လုၵ်ႉၵႂႃႇတီႈမၼ်းမီး 50 ၼၼ်ႉ မၼ်းတေမီးပဵၼ်ပၢၵ်ႇၵႂႃႇၼေႃႈၼႃႇ။ တၢင်းႁတ်းႁၢၼ်မၼ်း တၢင်းႁၢႆႉတႆးၵေႃႈမီးၼမ်ၼႃႇ။ ဢမ်ႇၸႂ်ႈဝႃႈတႆးၼႆႉဢမ်ႇႁၢႆႉ ဢမ်ႇၸႂ်ႈၼႃႇ။ တႆးၼႆႉႁၢႆႉၼႃႇ ပိူၼ်ႈမၢင်ႇၵၼ်လႆႈလႃႈ ၸုမ်းတေႃႇၸုမ်း ၵေႃႉတေႃႇၵေႃႉ ၶိူဝ်းတေႃႇၶိူဝ်း မၢင်ႇၵၼ်လႆႈလႃႈၼႃႇ။ ၶႃႈယုမ်ႇယမ်ဝႃႈ တႆးၼႆႉၵေႃႈဢမ်ႇသုမ်းၽႂ်ၼႃႇ။ ၵူၺ်းၵႃႈ ပေႃးဝႃႈပိူၼ်ႈၸႂ်ႉပရိယႄႇၵၢၼ်မိူင်းၵၢၼ်သိုၵ်းၵၼ်မႃးၼႆ တႆးၼႆႉသုမ်းပိူၼ်ႈမႃးပၢၼ်သိုပ်ႇပၢၼ်ဢေႃႈၼႃႇ။ ယွၼ်ႉပိူဝ်ႈသင်လႄႈ သုမ်းပိူၼ်ႈပၢၼ်သိုပ်ႇပၢၼ်။